ဢူဝ်ႇၶေႇ ဢၼ်ၼႆႉပဵၼ် 100 ဝၼ်း ၼႂ်းၵဵမ်း ၶေႃးၶိပ်ႉပိူဝ်ႇ။ တေထိုင် 100 ဢႃႈ ထိုင်တႄႉ ဢမ်ႇႁူႉၼႃႇ လၢတ်ႈ 100 ဝႆႉၵွၼ်ႇ။ ပိုတ်ႇမႃးၵေႃႈ မႃးဝၼ်းထီႉ 2 ၵမ်းလဵဝ်ဢႃႈ။ ဝၼ်းထီႉ 1 ဢမ်ႇလႆႈထၢႆႇ ဢႃႇရူမ်ႇဢမ်ႇလီ ၸိူင်ႉၼႆၵေႃႈမီး။ မိူဝ်ႈဝႃး ဢမ်ႇလႆႈဢတ်းဝီႇတီႇဢူဝ်ႇဝႆႉၼႃႇ။ ၼႆႉ ၽႃပွတ်းမႃးသၢမ်တူဝ် ပွတ်းတူဝ်ၼၼ်ႉ။ ဢၼ်ၼႆႉပဵၼ်ပွတ်းႁူင်းၽိုင်ႈ။ ပွတ်းသလၢမ်း ပွတ်းၵွမ်ႈၸွမ်ၶမိူၵ်ႈဝႃႈၼႃႇ။ ၼၼ်ႉပဵၼ် မိူၼ်ယၢင်ႇဢႃႈ ၵွင်ႈတူၼ်ႈၼေႃႈ တူဝ်ယႂ်ႇလိူဝ်ၼႃႇ။ မၢင်ယဝ်ႉဝႃႈ တႅၵ်ႇတင်းသၢမ်တူဝ်ဝႃႈ မိူဝ်ႈဝႃး လဵၼ်ႈမိူဝ်ႈဝႃးၵူၺ်းၼႃႇ။ ပိုတ်ႇမႅပ်ႇၵႂႃႇၵႃႈၼႆႉယဝ်ႉၼႃႇ။ မႃးထၢႆႇမိူဝ်ႈၼႆႉၵေႃႈ ပႆႇသၢႆ ၼႆႉ ပေႃးၶႂ်ႈၵႂႃႇမၢင်ထႅင်ႈ ဢေႃႈ မၼ်းလႆႈၼွၼ်းၼႆဝႃႇ။ ၶဝ် မွင်ၵၢၼ်ႉၶိုၼ်ႈတဵင်ႈဝႆႉ လပ်းၵမ်းလဵဝ်ၼႃႇ လပ်းငၢႆႈတႄႉၼႃႇ ဢၢႆႈၼွင်ႉႁူဝ်သွမ်ႇၼႆႉ။ ပေႃးၽႂ်မၢင်မႂ်ႇၸႃႉလီလီၼႆ ၵဵပ်းငိုၼ်းမႃးသိုဝ်ႉဢၼ်ၼႆႉၵႂႃႇ သႅမ်ႇမွၼ်ႇမႂ်ႇဢႃႈ။ ဢၼ်ၼႆႉၵေႃႈပဵၼ်သႅမ်ႇမွၼ်ႇသလၢမ်း ဢၼ်ၼႆႉပဵၼ်ႁၢင်ႈၽိုင်ႈ ဢၼ်ၼႆႉပဵၼ်ဝူင်ႈတူၼ်ႈၼႃႇ။ မၢင်မႃးမူတ်းယဝ်ႉ ပႆႇမီးငိုၼ်းသိုဝ်ႉ ဢမ်ႇမီးငိုၼ်းသိုဝ်ႉ ဢဝ်မႃးသိုဝ်ႉဢဝ်ၵႂႃႇမၢင်။ မိူဝ်ႈဝႃးႁဵတ်းသင်ဝႆႉၽွင်ႈၼႆ လိုမ်းဢဝ်။ ဢေႃႈ ႁူႉဝႃႈ ဢူဝ်ႇၶေႇ ႁႃလႄႈမႂ်ႇဢႃႈ ၵမ်းမႃးတေၼႄၵွၼ်ႇ။ ၼႆႉလႄႈၼႆႉ ထႅင်ႈသၵႃႇလဵတ်ႉ ဢဝ်ထႅင်ႈဢွၵ်ႉထလိၼ်ႇ တူဝ်သွင်လႄႈ ဢၼ်ၼၼ်ႉၼေႃႈ။ ဢူၺ်း ၶွင်တဵမ်ဢႃႈ ၶွင်ၵဵပ်းဝႆႉၵမ်း။ ဢူဝ်ႇၶေႇ ၵွၼ်ႇလႄႈၵႂႃႇ ႁႃလႄႈမႂ်ႇ ပုၵ်ႇၽၵ်းဝႆႉၵွၼ်ႇ သတရေႃးပူဝ်ႇရီႇဝႆႉၵွၼ်ႇ ဢဝ်ဝႆႉႁဵတ်းၼမ်ႉတဝ်ႈလိူတ်ႈလႄႈၼႃႇ။ ၵမ်းဝၢႆးၼႆႉမႃး ႁဝ်းလူဝ်ႇၸႂ်ႉၼမ်ၶႃႈ။ ပုၵ်ႇပႃးမၢၵ်ႇၽိတ်းပွမ်ၼႆႉ မၢၵ်ႇၽိတ်းရပိူတ်ႇဝႃႈၼႃႇ ၶဝ်ဝႃႈ။ ဢၼ်ႁူတ်းလူး ဢၼ်ႁူတ်းမီးၼႂ်းတိုၵ်း ၵၢဝ်ႇမႃးၵွၼ်ႇ။ ဢူဝ်ႇၶေႇ ၵွၼ်ႇႁဝ်းတေၵႂႃႇႁႃလႄႈ ယႃႇလိုမ်းႁဵတ်းၶူဝ်ၵႂႃႇၼႃႇ။ ၵမ်းဝႃႈ ဢၼ်တၢၼ်ႇၼမ်ႉ ၸၢင်ႈၶၢမ်ႈၼမ်ႉ ပေႃးၵႂႃႇၺႃးတၢင်းၶၢတ်ႇၼမ်ႉ ၸၢင်ႈၶၢမ်ႈၼႆႉ ဢဝ်မႃးပိုမ်ႉပိုမ်ႉ 300 မႃးပွင်ႇလွၼ်ႉၵဝ်ႇၵေႃႈမီး 339။ ဢူဝ်ႇၶေႇ သွင်ႁဝ်း ႁႃလႄႈမႂ်ႇလူး။ မိူဝ်ႈလဵဝ် ဢၼ်ႁဝ်းတိုၵ်ႉႁၼ်ဝႆႉၼႃႇ မီးလႄႈတွင်ႇလႅင် ယဝ်ႉၵေႃႈ လႄႈတီႇပုမ်ႇဝႃႈၼႃႇ ၶဝ်ႁွင်ႉ ၼႂ်းၵဵမ်းႁွင်ႉ ယဝ်ႉၵေႃႈ လႄႈလဵၵ်း လႄႈၶမ်း မီးသၢမ်မဵဝ်းၼႆႉ ႁဝ်းႁူႉမူတ်းယဝ်ႉ။ ဢူၺ်း သီႇမဵဝ်းယဝ်ႉ။ မူၺ်း ယႂ်ႇႁဵတ်းၼႆႉ ဝႃႈမၼ်းမႃးယၢင်ႇဝႃႈ။ မီးတူဝ်ၵိၼ်ၾႆးယွမ်း ဢီး တႅၵ်ႇ။ ၵႂႃႇတႄႉ ပႆႇထိုင်လႂ် တႅၵ်ႇဢဝ်မႃး။ ၶႅၼ်းတႄႉတႄႉၼၼ်ႉယဝ်ႉ။ ဢူဝ်ႇၶေႇ တႄႉတႄႉ တၢႆငၢႆႈလိူဝ် မႃးႁဵတ်းၵေႃႇ ႁဵတ်းႁၢင်ႈသႂ်ႇ ႁႂ်ႈလီလီလူး။ မီးလႂ်ၽႂ်ႁႅင်းဢဝ်မႃးၵႆႉ ႁိုဝ်လႃႇပီႈ။ ဢဝ်ဢၼ်ႁၢင်ႈၵႃႇထႃႇၼႆႉ မႃးသႂ်ႇဝႆႉ ၸမ်ၸမ်ၼႆႉ တေလႆႈႁၢင်ႈ။ ဢူဝ်ႇၶေႇ တေၶိုၼ်းမိူဝ်းတီႈႁိူၼ်းၵွၼ်ႇၼႃႇ။ မိူဝ်းၸွမ်းတၢင်းၼႆႉၵွၼ်ႇ တေမႃးၽၢႆႇၼႆႉဢေႃႈ။ ၽၢႆႇၼႆႉ ႁဝ်းၶုတ်းၵႂႃႇၵႆဢိတ်းၼေႃႈ။ ၼႂ်းၽၢႆႇၼႆႉ သွင်တၢင်းဢၼ်ႁဝ်းမႃးၼႆႉ ပႆႇၵႂႃႇၶုတ်းၵႂႃႇၵႆ။ ၵႂႃႇတၢင်းႁဝ်းၶုတ်းၵႂႃႇၵႆၼႆႉၵွၼ်ႇၼႃႇ။ ဢူဝ်ႈႁူဝ်ႈ ၵႂႃႇလူင်းၵႂႃႇတၢင်းတႂ်ႈ ၵႂႃႇတၢႆၵႂႃႇတႂ်ႈၵမ်းလဵဝ် မႃးၶိုၼ်းၽၵ်းၶဝ်ႈပေႃးယႂ်ႇဢႃႈၼႃႇ။ ၽိတ်းပွမ် ဢူဝ်ႇၶေႇ ပႆႇၵဵပ်းဢႃႈ။ ဢဝ်တူၺ်းၽင်ႇၼႆႉၵွၼ်ႇ။ ႁႃရႄႈမႂ်ႇၵွၼ်ႇ ဝႃႈႁဝ်းမီးရႄႈမႂ်ႇ တေလႆႈႁဵတ်း တေလႆႈႁဵတ်းၶူဝ်းႁႂ်ႈလီလီ။ မိူဝ်ႈလဵဝ်တိုၵ်ႉပဵၼ်ၵေႃႇလဵၵ်းၵွၼ်ႇ။ တၢင်းၽၢႆႇၼႆႉ ႁဝ်းမႃးၼႆႉ ၶုတ်းဝႆႉမိူဝ်ႈဝႃးမူတ်းယဝ်ႉၼႆႉၼႃႇ။ သမ်ႇရူတ်ႇမိူဝ်ႈဝႃးမူတ်းယဝ်ႉလႄႈၼႃႇ မွၵ်ႈ 4-5 ၸူဝ်ႈမူင်းၼႆႉၵေႃႈ လႆႈဢတ်းၶလိပ်ႉဝႆႉ။ ပႃး မႃးတၼ်တီႈၵမ်ႇၽႅงၶဵဝ်ၼႆႉၼႃႇ မိူဝ်ႈဝႃးၵႂႃႇဢမ်ႇလႆႈ ႁဝ်းဢမ်ႇလႆႈၵႂႃႇၶႃႈပွတ်းသၢမ်တူဝ် ၵႂႃႇဢမ်ႇလႆႈဝႃႈၼႃႇ။ လႆႈၵႂႃႇႁႃ ၵႂႃႇလႆႈၵႂႃႇၶႃႈပွတ်း ဢၼ်ၼႆႉမႃးမႂ်ႇဢႃႈ။ ၼႆႉ ၶဝ်ႈတၢမ်းၼၼ်ႉၸဵၼ်ႇၼွၼ်ႇၼႆႉ မိူဝ်ႈဝႃးမႃးၶဝ်ႈ။ ဢူဝ်ႇၶေႇ ဢဝ်မိုဝ်းႁၢင်ႈၼႃႇ ဢဝ်မိုဝ်းႁၢင်ႈ ဢဝ်ၵမ်ႇၽႅงၼႆႉဝႃႈ ဝႃႈႁဝ်းဢႃႈ ၶႃႈပွတ်းသၢမ်တူဝ်မႃးၼႃႇ။ ဢူဝ်ႇၶေႇ မၼ်းပဵၼ်ၸိူင်ႉၼႆၼႆဢေႇ။ ဢဝ် လူမ်ႈၵၢင်လဝ်ႈၵေႃႈမူတ်း။ ဢူဝ်ႈႁူဝ်း မႃးထိုင်ပၢင်ႇလၢႆႇယဝ်ႉၼႃႇ။ လႆႈမႃးၺႃးပႃႇၶဵဝ် မႃးၺႃးပႃႇပၢင်ႇလၢႆႇယဝ်ႉ။ ႁဵတ်းၶူဝ်ၶၢမ်ႈပၢင်ႇလၢႆႇၵွၼ်ႇ။ ဢၢႆႈမႄႈယဵပ်ႉ ၺႃးၼူတ်ႇပႃမိုၵ်ႇ ဢဝ်ယၢင်ႇပိုတ်ႇႁႂ်ႈမူတ်းလႆႈလိူတ်ႈယဝ်ႉ။ ယွမ်းၼမ်လိူဝ်လိူဝ်ဢိတ်းၼႆႉ ၵိၼ်လိူတ်ႈၵွၼ်ႇ ၵမ်းတေႁူႉၼႃႇ။ ဢူဝ်ႈႁူဝ်း ဢီႈသင်ၼႃႇၶႃႈ။ ဢူဝ်ႇၶေႇ ယင်းလိူဝ် ၼၼ်ႉၼႃႇ ဢၢႆႈႁဝ်းဝႃႈ ၽုၵ်ႇမၢၵ်ႇသတွပ်ႇပူႇရီႇဝႆႉၼမ်ၼမ် ဢဝ်မႃးႁဵတ်းၼမ်ႉတႂ်ႈလႄႈ။ ဢူဝ်ႈႁူဝ်း မီးၼႂ်းထႅင်ႈတူဝ် မီးၼႂ်းထႅင်ႈၼူတ်ႇၼႆႉ။ ဢူဝ်ႈ ယိုဝ်းသၢမ်မဵတ်ႉၵႂႃႇတၢႆဢဝ်ၼႃႇ။ ၼႆႉၼႄႇ။ ဢူဝ်ႇၶေႇ လႄႈ ၵႆၵႆငႃႈဝႃႈ လႆႈလႄႈမႂ်ႇမႃးၼႃႇ တူၺ်းၵမ်းလူး ၼႆႉလႄႈ ဢွၵ်ႉထႃႇလိၼ်ႇဝႃႈ။ ၸိပ်း ဢၸိပ်း ဢၸိပ်း ယဝ်ႉၸၢတ်ႈၼၼ်ႉဢေႃႈ လႆႈမႆႉ မၼ်းတွၵ်ႇမႆႉ။ ဢူဝ်ႈ မီးပူႁေႉ။ ဢူဝ်ႇၶေႇ လႆႈ မၼ်းပူၼ်ႉယၢင်ႇဢွၵ်ႇမႃးဝႃႈ။ ဢူဝ်ႈ ဢူဝ်ႈ ၶဝ်ႁႅင်းလိူဝ် မိုၼ်ႇယွမ်း တိၼ်မိုၼ်ႇယွမ်းၼႆႉ။ ဢၼ်ၶုတ်းႁဝ်းမႂ်ႇၶဝ်ႈႁႅင်းယဝ်ႉၼႃႇ။ ဢူဝ်ႈ ႁူဝ်ၸဝ်ႈၼႆႉတႅၵ်ႇၼႃႇ။ ၵႂႃႇႁႃလႄႈ တၢင်ႇမဵဝ်း ၵႂႃႇႁႃလႄႈ မႃးဢပ်ႉ ဢၼ်ၶုတ်းႁဝ်းမႂ်ႇၵွၼ်ႇလႃႈ။ ပႆႇၶုတ်းလႆႈမိူဝ်ႈလဵဝ်ၼႃႇ၊ ပႆႇၶုတ်းႁိၼ် ၶုတ်းၵမ်ႇၽႅင်လႄႈ။ ႁႃလႄႈမႂ်ႇၵွၼ်ႇ။ သၵႃႇလဵတ်ႉၼႆႉ မိူဝ်ႈၼၼ်ႉ မၼ်းမီးလႄႈလဵၵ်းယူႇၼႃႇၶႃႈၼႃႇ။ ပၢပ်ႉ လူဝ်ႇၸႂ်ႉသဝၢၼ်ႇၸေႃႇၶုတ်းဝႃႈၼႃႇ၊ ၸႂ်ႉသဝၢၼ်ႇၶုတ်း။ ပေႃးမီးသဝၢၼ်ႇမႃးဢဝ်ၵႃႈ။ ပဵၼ်ႁိုဝ်လႃႇပီႈ သၢမ်ၵမ်း။ ဢုၺ်း ယႃႇၽႆးမႆႈဢိူဝ်ႈ။ မၼ်းတေႃႇပဵၼ်ယၢင်ႇၸမ်ဝႃႈ။ ဢဝ် ၸမ်ပဵၼ်ပႅတ်ႈၵွၼ်ႇ။ ဢၼ်ၼၼ်ႉယင်းၵေႃႈ ဢဝ်ပႅတ်ႈၵွၼ်ႇ။ ၵွင်ႈယၢမ်းမၼ်းၵေႃႈ မီးမၢၵ်ႇႁူဝ် ဢေႃႈ မၢၵ်ႇႁူဝ်မႃးဝႃႈ ႁဝ်းမီးမၢၵ်ႇႁူဝ်လဵၵ်းဢႃႈ။ မႁူဝ်ၶျုတ်ႉၵေႃႇဢသဝိၼ်း ပိုင်ႈ။ ဢူဝ်ႈ မီးတူဝ်ယႂ်ႇယဝ်ႉ။ တူဝ်ယႂ်ႇၵေႃႈ တၢႆလႆႈမိူၼ်ၵၼ်လႄႈဝႃႈ။ ဢုၺ်း တေတၢႆ ၵိၼ်လိူတ်ႈ ၵိၼ်လိူတ်ႈ။ တၢင်းၶႃႈထႅင်ႈယဝ်ႉ။ တၢင်းၶၢတ်ႇၵေႃႈ ၵႆႇၶူဝ်ယိၼ်းၸိူဝ်း ၵႆႇၶူဝ်။ ဢူဝ်ႈ ဝၢႆးၼၼ်ႉ ၶုတ်းမႃးၵႆၼႃႇၼႃႇ တိုၵ်ႉမီး တိုၵ်ႉၼႆႉၼႃႇ ပၢင်ႇလၢႆႇၼႆႉ ပႆႇပူၼ်ႉ ပႆႇပူၼ်ႉၶဵတ်ႇထလေးၵွၼ်ႇလႃႇဝႃႈ။ ၶဵတ်ႇထလေးၼႆႉၵႆ ႁဝ်းဝႃႈပႆမႃးၵႆၼႃႇၼႆႉ မႃးၸွမ်းၶွပ်ႇၼႆႉ။ ဢူဝ်းႁူဝ်း ၵဝ်လိူဝ် ၵႆႇၺႃးပူတၢႆယဝ်ႉၼႆႉ မႃးတၢႆလႆႈမိူဝ်ႈၼႆႉ။ ဢူဝ်းႁူဝ်း ၶွင်ႁဝ်းတူၵ်းတၢႆမူတ်း။ ဢူဝ်း ၸမ်လႆႈပႆၵၼ်ၼႃႇ တႄႉမိူၼ်ငၢႆႈၼႃႇ။ ၵဝ်လိူဝ် ဢဝ်ၵႂႃႇၶုတ်းၵၢင်တႂ်ႈၼႆႉလႄႈလူး။ ႁဵတ်းၶူဝ်မႆႉမႃးထႅင်ႈၵွၼ်ႇၼေႃႈ။ ဢဝ်ၼႆႉၵႂႃႇႁဵတ်းတဝ်ႈလိူတ်ႈ ယွမ်းလိူတ်ႈႁဝ်း ၼမ်ႉတဝ်ႈလိူတ်ႈႁဝ်းမူတ်းယဝ်ႉလူးမိူဝ်ႈ။ ၵႂႃႇၵွႆမႃးယဝ်ႉ။ ႁဝ်းလိုမ်းပိၵ်ႉၽၵ်းတူ မေႃၼႆႉဢွၵ်ႇမႃး။ ဢေႃႈ လႄႈၼႆႉ ႁဝ်းမႃးၽဝ်တူၺ်း ၸပ်းတူဝ်ႁဝ်းမႃး။ ၼႆႉတီႈႁဵတ်းလိူတ်ႈ ปิ้ง ဢေႃႈ လူဝ်ႇသလၢမ်း လူဝ်ႇၼမ်ႉသလၢမ်း မၼ်းႁဝ်းမီးယူႇ ၶေႇမီႇၼႃႇ မီး 60 ဝၢတ်ႇ မီးယူႇလၢႆလၢႆၶူတ်ႇၼေႃႈ။ ဢေႃႈ လႆႈၸဵတ်းၶူတ်ႇ ၶႅၼ်းႁဵမ်လၢႆလၢႆ ၶႅၼ်းႁဵမ်လၢႆႁဵတ်းၶူတ်ႇလႄႈ။ ဢူဝ်ႇၶေႇ ၵွၼ်ႇတေၵႂႃႇ ယႃႇလိုမ်းမႃးသိုဝ်ႉၼႆႉၼႃႇ ဢဝ်ၶွင်မႃးလႅၵ်ႈၼႃႇ လႄႈလူႉၽူၼ်ၵပ်ႉဝႃႈ လူဝ်ႇၶျိၼ်းသူၼ်ႇၸၢၵ်ႇၵူၼ်းၼိုင်ႈ လႄႈၵေႃႈ ၼႆႉမၼ်းၼႆႉ ပေႃးလၢၼ်ႉၼိုင်ႈဢၼ် မႃးလႅၵ်ႈလႆႈ တေလႆႈၼႆ ပေႃးႁဝ်းၼဵၵ်း ปิ้ว လႄႈ ႁဝ်းလႆႈမႃးၵိူတ်ႇၼႆႉ ဢဝ်ၶွင်ႁဝ်းမႃးၸွမ်း ႁဝ်းဢမ်ႇတၢႆဝႆႉ ၶွင်ႁဝ်းဢမ်ႇတူၵ်း ပေႃးႁဝ်းၵႂႃႇၵဵပ်းၶွင်ႁဝ်း တႅမ်ႈဢဝ် ပေႃးႁဝ်းၶၢၼ်ႉပႆမႃးၶိုၼ်း ၼဵၵ်း ปิ้ว ၼႆ ဝၢပ်ႇမႃးတီႈႁဝ်းၵိူတ်ႇမႃးၵႆႉၵမ်းလဵဝ်ၼၼ်ႉၼႃႇ။ ဢူဝ်ႇၶေႇ ႁဝ်းလႆႈၶုတ်းလိၼ်ၵႂႃႇၼႃႇ လူင်းမႃးသိုဝ်ႈသိုဝ်ႈတၢင်းတႂ်ႈၼႃႇ ၶုတ်းမႃး ပႆႇထိုင်လႂ် ပႆႇထိုင် ၵႆၵႃႈႁိုဝ်မႃး ၺႃးတူဝ်ယၢင်ႇ ၸိူဝ်းၼႆႉထႅင်ႈၵေႃႈ ၵူၼ်းထိူၼ်ႇၼႃႇ ၺႃးတင်းၵူၼ်းထိူၼ်ႇ ၺႃးတင်းၼွၼ် ဢဝ်လၢပ်ႈၽၼ်းဢဝ်လူး။ ဢၼ်ၼႆႉ ဢဝ်ၵႂႃႇႁဵတ်းဢႃႁၢၼ်လႆႈၼႆႉၼႃႇ။ မွၵ်ႇမႆႉလိူင်သႅင် ႁႂ်ႈၶုတ်းၵႂႃႇတေႃႇထႅင်ႈ။ ပေႃးၶုတ်းသိုဝ်ႈၼႆ ဢူဝ်ႇၶေႇ ဝၢႆးႁဝ်းၶုတ်းမႃးသိုဝ်ႈသိုဝ်ႈတၢင်းတႂ်ႈၼႆႉ ပေႃးထိုင်ၵၼ်ၼႃႇ ၼႃႇထီးၼႆႉၵေႃႈ မႃးဝႄႉလႄႇသၢဝ်ၸွမ်းတၢင်းၽွင်ႈ ဢီးတွတ်ႉတွတ်ႉ တေမႃးထိုင် ၶုတ်းၵႂႃႇၼႆႉ ဢီးတီႈ တေမႃးထိုင်ၼမ်ႉပၢင်ႇလၢႆႇ တေႁဝ်းမႃးတၢႆ မႃးထိုင်ၶဵတ်ႇပႃႇဝႆႉၵမ်းၼႆႉ မႃးႁၼ်သတူမႂ်ႇ ဢေႃႈ ဢမ်ႇၸႂ်ႈ သလၢမ်း သလၢမ်းၽိတ်း တေဢဝ်ၼႆႉမိူဝ်းၸွမ်း ဢဝ်မိူဝ်းသႂ်ႇ ဢဝ်မိူဝ်းႁဵတ်းႁွင်ႈႁႂ်ႈသႂ်ႇဝႆႉ ႁႂ်ႈၵိူတ်ႇ ႁဝ်းလႆႈလႆႈၵဵပ်းၽိတ်းၼႃႇ။ ဢူဝ်ႈ ၶဝ်ႁႅင်းလိူဝ် ၵေႃႈပဵၼ်ပၢၵ်ႇယူႇမိူဝ်ႈၼႆႉ ဢဝ်ပျႃး ဢဝ်ၵေႃႈပျႃးမႃးၸွမ်းၼမ်ႉၽိတ်းၼႆႉမိူဝ်းၸွမ်း ၼႆႉယူႇလႄႈ ႁဝ်းမႃးႁၢင်ႈ ဢူဝ်းႁူဝ်း ၶုတ်းၼၢၼ်းလိူဝ် ပႆႇၸွင်ႇတေတႅၵ်ႇဢႃႈ။ ဢူဝ်ႇၶေႇ မီးလႄႈ ႁိူဝ်ႈတၢင်းၼႂ်းၼႆႉ ဢဝ်လႆႈၶုတ်းၶဝ်ႈၵႂႃႇဢေႃႈ။ မီးမွၵ်ႈသွင်သၢမ်ၵွၼ်ႈၼႆၵၼ်ၼႃႇ။ မီးၼႆႉထႅင်ႈဢိတ်း သွင်ၵွၼ်ႈ ၵွၼ်ႈၼႃႇ သွင်ၵွၼ်ႈ ႁူၵ်းၶဝ်ႈၵႂႃႇဢေႃႈ။ ဢူဝ်ႇၶေႇ ႁၼ်ႁိူဝ်ႈၼႆႉထႅင်ႈဢိတ်း ဢဝ်မူတ်း မိူဝ်ႈလဵဝ်ၼႆႉ ၶုတ်းတီႈၼၼ်ႈ ယဝ်ႉၵေႃႈ ၶုတ်းတီႈၼႆႈထႅင်ႈ 3 မဵတ်ႉ ယဝ်ႉၵေႃႈ တီႈၼႆႈထႅင်ႈမဵတ်ႉ ၸႂ်ႈ ယႃႇလိုမ်းၵဵပ်းၼမ်ႉသလၢမ်းယဝ်ႉ သလၢမ်းၽိတ်း။ ၽင်ႇၼၼ်ႉ မီးၵွင်ႈသူမ်ပတ်ႉလႆႈဝႃႈ ၵႆႇၶေႃၶၢမ်ႈဢဝ်လႄႈလူး။ ယၢင်ႇဢၼ်ၼႆႉမႃး ဢီႇၼင်ႇဢႃႈလူး ယၢင်ႇၵေႃႈ ထုပ်ႉမႃးဢၢၼ်ႇလႆႈလူး။ ဢေႃႈ သုၶၽၼ်းဝႃႈ ပွင်ႇဝႃႈယၢင်ႇႁူႉၼႃႇ ထၢင်ႇၶီႈဝႃႈ ယၢင်ႇပဵၼ်ထၢင်ႇၶီႈဝႃႈ ၵေႃႈဢမ်ႇလႆႈမီးၶွင်လီယၢင်ႇဢႃႈ။ မီးၵၢင်ႇၵွၼ်ႈၼႆႉ ၵၢင်ႇၵွၼ်ႈၼႆႉ ႁဝ်းဢမ်ႇဢဝ်ဢႃႈ။ ဢၼ်ၼႆႉ ႁဝ်းၵေႃႈ ပေႃးႁႅင်းၼႃႇ ၵႃႇထႃႇၾႆးႁဝ်းၼႆႉ။ ဢူဝ်ႇၶေႇ ႁဝ်းမႃးၵႆတၢင်းလၵ်းႁဝ်းၼႃႇၼႃႇ။ ႁဝ်းလူဝ်ႇၶုတ်းဢႃႈ သိုဝ်ႈသိုဝ်ႈၼႃႇ ၶိုၼ်းၵႂႃႇတၢင်းၵဝ်ႇၵွၼ်ႇ။ ဢူဝ်းႁူဝ်း ငႃးတေတၢႆဢဝ် ထႅင်ႈဢိတ်းၼိုင်ႈ ၵိၼ်လိူတ်ႈဝႆးဝႆး ပၢပ်ႈ ၵိၼ်ၶဝ်ႈမုၼ်းမၢၵ်ႇႁိၼ်ၸွမ်း ၶဝ်ႈမုၼ်းၵူၼ်းထမ်ႈ။ ၸပ်းၽိတ်းလႄႈၼႃႇ ၵိၼ်လိူတ်ႈၵေႃႈဢမ်ႇၶိုၼ်ႈ။ ဢေႃႈ သုမ်ႉလိူတ်ႈႁဝ်းၵေႃႈ ပဵၼ်သွင်တဝ်ႈ။ ၵဵမ်းၼႆႉ မႃးၵျွင်းဝႃႈ ဝူင်းၸပ်းၽိတ်း မၼ်းၵိၼ်လိူတ်ႈဢမ်ႇၶိုၼ်ႈၼၼ်ႉၼႃႇ။ ဢၼ်လုၵ်ႉၶိုၼ်ႈ လုၵ်ႉႁဝ်းဢမ်ႇၸပ်းလႄႈ ပေႃးၵႂႃႇယဵပ်ႇလႆႈ ၵိၼ်လိူတ်ႈဢမ်ႇၶိုၼ်ႈၼႃႇ။ ၵဝ်ထူၼ်ႈ ဢေႃႈ ၼပ်ႉတဝ်ႈလိူတ်ႈႁဝ်းမူတ်းယဝ်ႉ ႁဵတ်းမႃးႁူၵ်းတဝ်ႈ။ ဢေႃႈ မီးသဵင်ႁွႆယိုဝ်းၵွင်ယၢမ်းယူႇ ၸွမ်းၼႆဝႃႈ။ ဢေႃႈ တေႃႇၶူဝ်မႃးထႅင်ႈဢိတ်းၼိုင်ႈ ဝႃႈလႆႈထိုင် တီႈလိၼ်ပၢင်ႇလၢႆႇၼၼ်ႉၼႃႇ ထႅင်ႈဢိတ်းၼိုင်ႈ။ ႁႂ်ႈလူဝ်ႇလႆႈမႃးထိုင် ပွတ်းႁဝ်းတၢႆ။ တေႃႇၶူဝ်မႃးဢိတ်း လိူဝ် 2-3 ဝၼ်းၼႆႉ ပေႃး 3 ဝၼ်းၵႃႈ ယၢပ်ႇယင်ဢႃႈ ဢဝ်လိၼ်ၼႆႉမႃးတႅၼ်းၼၼ်ႉၼႃႇ။ ၵႃႈႁဝ်းၵေႃႈ ပျႃးမႃးၼႃႇ ၶုတ်းလိၼ်ၼႆႉမႃးသႂ်ႇတႅၼ်းဢႃႈ။ ၼႆႉၼႃႇ လၢႆးမၼ်း ႁႃႉႁႃႉ လွင်ႈငၢႆႈငၢႆႈၼႆႉ လႅတ်းၼႃႇ။ လွင်ႈငိူဝ်ႈငိူဝ်ႈၼႆႉ လႅတ်းၼႃႇ။ မီးလႂ် ဢဝ်ႁဝ်းတၢႆမႃးၵႆႈ ၼွင်ႉပူၼႆႉႁႃႉ။ တၢႆတီႈမိူဝ်ႈၵႆႈလီလီ။ ဢူဝ်ႇၶေႇ မိူဝ်ႈလႂ်မိူဝ်ႈတၢႆႁဝ်းၵေႃႈ ဢၼ်ၶွင်ဢၼ်ႁဝ်းဢမ်ႇၸမ်ပဵၼ်ၼႆႉ ႁဝ်းဢဝ်ဝႆႉၼႂ်းၵွင်ႇၼႆႉမူတ်းမူတ်းၼႃႇ။ လႄႈ ၶွင်ႁဝ်းမႃးၼမ်ၼမ် ႁဝ်းၵေႃႈတၢႆမႃးသွင်ၵမ်းဢႃႈ။ ဢဝ်မႃးၼႆႉ တၢႆတီႈၼၼ်ႈၼႆႉ။ ဢူဝ်ႈႁူဝ်ႈ ပေႃးလႆႈထိုင်တီႈႁဝ်း ဢူဝ်ႈ တၢႆမူတ်းလႄႈၼႃႇ။ ၵႂႃႇတၢႆတီႈၼၼ်ႈထႅင်ႈ။ ၵဝ်လိူဝ်ၺႃး ဢၢႆႈၼူတ်ႇမိုၵ်းၼႃႇ။ ဢူဝ်ႈႁူဝ်ႈ မႃးၺႃးလႄႈထွင်းၶမ်းတီႈၼႆႈ မၢႆဝႆႉၵွၼ်ႇ။ မီးသဝၢၼ်ႇမႃးဢဝ်။ ဢူဝ်ႈႁူဝ်ႈ ဢၢႆႈၼွၼ်ဢွၼ်ႇၼႆႉ။ ဢူဝ်ႇၶေႇ မႃးထိုင်ႁိမ်းႁွမ်းႁဝ်း ၶုၼ်းၶိူဝ်းယဝ်ႉဢႃႈ။ ပၢပ်ႈ မႂ်းၼႆႉ မႂ်းၵႃႈၼႆႉ ႁႃႉ မႂ်းၼႆႉႁႃႉ မႂ်းၼႆႉႁႃႉ။ ပိဝ် ပဵၼ်ႁိုဝ်လႃႇ ပိၺ်ႇၺႃႇ ၾႆးမႆႈတၢႆဢဝ်ႁိုဝ်လႃႇ ဝၢႆး။ ၼၼ်ႉၼႃႇ ၶွင်ႁဝ်းလိူဝ်ၶဝ်ႈမူတ်းယဝ်ႉၼႆႉ ၵမ်းၼႆႉ လွႆးတိဝ်တိဝ်ၼၼ်ႉၼႆႉ။ ဢဝ်ၸမ်ပဵၼ်ပႅတ်ႈၵွၼ်ႇ ၸမ်ပဵၼ်မူတ်းလႃႇတေႃႈ။ ဢဝ်ၼႆႉပႅတ်ႈၵွၼ်ႇ ယင်းဢဝ်မူတ်း။ ဢူဝ်ႈႁူဝ်ႈ ထႅင်ႈၵွမ်ႈၼႃႇၼေႃႈ မႃးတၢႆၼႃႇ ၶွင်လွႆးမူတ်းဢႃႈ ဢဝ်ၶဝ်ႈထူမ်ႈလႄႈ ၶွင်ႁဝ်းတဵမ်မူတ်းလူး။ လႆႈႁိုဝ်ဝႃႈ ဝႆးရုၼ်ႈသဵင်။ ဢူဝ်ႇၶေႇ ဝႆႉႁႂ်ႈဢဝ်ယၢင်ႇသႂ်ႇၵူၺ်း ယိူဝ်ႇၵၼ်ၼမ်လိူဝ်မူတ်းဢႃႈ။ ဢူဝ်ႇၶေႇ လႆႈမူတ်းယဝ်ႉၼႃႇ။ မၼ်းၼႃႇ လႆႈပႅတ်ႈလႆႈယၢင်ႇၼမ် ထူၼ်ႈဢဝ်ၶွင်လီလီၶႃႈ ပႅတ်ႈၼမ်ထူၼ်ႈမႃး ႁဝ်းတေလဵၼ်ႈသတိ သတိဢမ်ႇတၢႆထႅင်ႈယဝ်ႉဝႃႈ။ ဢူၺ်း လႆႈဝႅၼ်ၼႆႉ ႁၢင်ႈႁႂ်ႈဝႃႈ ယင်းပဵၼ်ၶွင်လီယူႇလႃႈ။ ဢဝ်ယၢင်ႇပႅတ်ႈထႅင်ႈဝႃႈ ၽႂ်ၸၢင်ႈႁၢင်ႈပႅတ်ႈယဝ်ႉၼႆႉ။ ဢူဝ်ႈႁူဝ်ႈ ဝႅၼ်ၶုတ်း ၼႆႉၵေႃႈလီယူႇၼႃႇ။ ဢဝ်မႃးသႂ်ႇလူး။ ၶုတ်းႁႅင်းၶိုၼ်ႈဢဝ်ဢိတ်းၼိုင်ႈ။ ปิ้ว ปิ้ว ယိုဝ်းၵႂႃႇတိူဝ်ႉ။ ဢူဝ်ႇၶေႇ ဝႆႉ ဝႆႉၼၼ်ႉၼႃႇဝႃႈ။ ဢူဝ်ႈႁူဝ်ႈ ႁဝ်းတေလဵၼ်ႈသတိ သတိဢမ်ႇတၢႆထႅင်ႈယဝ်ႉဝႃႈ။ ၵၼ်ဝႃႈလဵၼ်ႈလီလီ မႃတၢႆမူတ်း။ ၶွင်တၢင်းၼိူဝ်ႁဝ်းၼႆႉ ဢဝ်ဝႆႉၼၼ်ႉ တီႈႁိူၼ်းၼႆႉမူတ်းၼႃႇ။ မိူဝ်ႈၵႆႈၶွင်ႁဝ်း ဢမ်ႇၶႂ်ႈၸၢင်ႈသႂ်ႇလႆႈယဝ်ႉ။ သဵမ်ၵေႃႈဝႆႉ ၸေႃးၵေႃႈဝႆႉ ဢဝ်ၼၼ်ႉလႄႈ ၼႆႉတႄႉ ဢဝ်ဝႆႉ ႁဝ်းလူဝ်ႇဝၢပ်ႇမႃး။ ဢူဝ်ႇၶေႇ လၢပ်ႇၼႆႉၵေႃႈဝႆႉ ၵေႃႈဢဝ်လႄႈၼၼ်ႉမႃးၽဝ်ဝႆႉ ၸပ်းတူဝ်ႁဝ်းမႃးမိူဝ်ႈၼၼ်ႉၼႃႇ ထႅင်ႈၵဝ်ႈဢၼ်။ ၵႆႈလႆႈမႃး 10 ဢၼ်ၼႆႉ လႆႈမႃးထႅင်ႈၵဝ်ႈဢၼ်။ ပေႃးၽႂ်ၶၢၼ်ႉပႆမႃး လူဝ်ႇဢဝ် ပေႃးလူဝ်ႇဢဝ်မႃးၼမ်ၵေႃႈ ႁဵတ်းယၢင်ႇႁဝ်းၼႆႉၵေႃႈလႆႈၼႃႇ သႂ်ႇဝႆႉတၢင်းၼိူဝ်ၼႆႉ 10 ထႅဝ်ၵေႃႈ ၵႂႃႇပၼ်ယၢင်ႇ ဢဝ်တၢႆၵေႃႈ တေမႃးဝႆးဝႆး ၼႆႉ လႆႈပႆမႃး။ ၶၼၢတ်ႈယူႇတၢင်းတႂ်ႈၼႆႉ လႆႈမႃးဢႃႈၼႆႉ ၼႆႉ လႆႈမႃး လၢႆထႅဝ်မူတ်းၼႃႇ။ သွင် သီႇ ႁူၵ်း ပႅတ်ႇ လႆႈမႃး 10 ထႅဝ်။ လိူၵ်ႈဢဝ်မႃးဢၼ်လူဝ်ႇလူဝ်ႇၼၼ်ႉၼႆႉ ဢၼ်ပေႃးလူဝ်ႇႁဝ်းၵေႃႈ ႁဵတ်းၵွင်ႇဝႆႉ ၸွမ်းၸိူဝ်းသၢႆးႁၢၼ်ၵေႃႈလႆႈၼႃႇ။ ပေႃးဢမ်ႇၶႂ်ႈသုမ်းဢၼ်ဝၢပ်ႇမႃးၼႆႉ ပေႃးဢမ်ႇၶႂ်ႈၵႂႃႇလႅၵ်ႈ ၶၼၢတ်ႈၵႂႃႇလႅၵ်ႈဢဝ်လီၵႂႃႇ လႆႈ လႆႈမႃးၼမ် ပႆမႃးထိုင်တီႈႁဝ်းတၢႆမႃးၵႆႈငဝ်ႈဢႃႈ။ ဢူဝ်ႇၶေႇ ၼၼ်ႉလႆႈၵဵပ်းလႆႈမူတ်းၼႃႇ ႁဝ်းဢဝ်ဝႆႉတီႈႁိူၼ်းၼမ်ၼႃႇ။ ယင်းတူဝ် ယင်းမဵတ်ႉတဵမ်တဵမ် ၵဵပ်းၵိၼ်လိူတ်ႈၵွၼ်ႇၼေႃႈ။ ဢေႃႈ လိူတ်ႈႁဝ်းမီးတဝ်ႈလူး။ ဢေႃႈ ၶႅင်ပူၵ်း။ ဢူဝ်ႈ ၶုတ်းပဵၼ်ၸူဝ်ႈမွင်းဢႃႈ ၵႂႃႇၸႂ်ႈၶဝ်ႈမႃးထိုင်တီႈဢၼ်လႄႈယူႇၼႆႉမႃး ဢဝ်လႄႈ မႃးတူၺ်းၵေႃႈဢမ်ႇထိုင်ၶႃႈ။ ဢူဝ်ႇၶေႇ ၶုတ်းမႃးထႅင်ႈၸူဝ်ႈမွင်းမူတ်းပိတ်း ႁဝ်းဝႃႈတႄႉ ႁဝ်းဝႃႈမိူဝ်ႈလႂ် ၵမ်းတဵမ်လႆႈဢဝ်ၶွင်မိူဝ်းႁေ ပေႃးဝႃႈ ဢီႈ ႁႂ်ႈဝႃႈပႃးလူင်းၼႆ ၵမ်းလဵဝ်ၼႃႇ ပႆလိူမ်လူင်းပႆမႃး ၸႂ်ႈ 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 မႃးထိုင်ႁိုဝ် လၢႆယၢင်ႇ ဢဝ်မႃးၽဝ်လႆႈလူင်း တေလႆႈလႄႈ ပဵၼ်ၸိူင်ႉႁိုဝ်။ ဢၼ်ၼႆႉၼႆႉ ႁဝ်းလူဝ်ႇႁဵတ်းၼႆႉ လူဝ်ႇထႅင်ႈ သၵႃႇလဵတ်ႉ 25 လဵၵ်း 15 ထႅင်ႈတီႈ ပွၵ်ႉ 10 ၶွင်မႃးတဵမ်ဝႆႉၵွၼ်ႇ။ လဵၵ်းႁဝ်းၼႆႉ ပေႃးယူႇၼႆႉ 15 ဢေႃႈ ပေႃးလဵၵ်း ပေႃး လႄႈၵေႃႈ ထႅင်ႈဢၼ်ၼႆႉ 10 ဢၼ် ပေႃးလူး။ ဢၼ်ၼႆႉ ဢၼ်ႁဝ်းပႆႇၽဝ် မီး 10 ဢၼ်ၼႃႇ ဢဝ်ၵႂႃႇၽဝ်ၵွၼ်ႇ။ ဢေႃႈ ၼႆႉၵေႃႈ ဢၼ်ၽဝ်ဝႆႉၵေႃႈမီး ဢဝ်ဝႆႉလဵၵ်းထႅင်ႈ 13 ယၢၵ်ႇၵဵပ်းမႃးလႆႈမိူဝ်ႈၵႃႈဢိတ်း။ ဢူဝ်ႇၶေႇ တီႈလိူဝ်ၵေႃႈ လူဝ်ႇပႂ်ႉဢဝ်ၼႆႉၵေႃႈဝႃႈ သၵႃႇလဵတ်ႉ 25 ၼႆႉ မိူဝ်ႈၵႆႈၼၼ်ႉ ဢူဝ်ႈႁူဝ်ႈ ၸိူင်ႉႁိုဝ်။ ဢူဝ်ႇၶေႇ ဢဝ်ၶွင်ဝႆႉၼႂ်းၵွင်ႇၼႆႉၵေႃႈ ပုၵ်ႇၽၵ်း ပုၵ်ႇယိူဝ်ႈဝႆႉၵွၼ်ႇ။ ႁဵတ်းၽၵ်းဝႆႉၸွမ်းၼႃႇ။ ၸွမ်းၼွင်ႉ ဢၢႆႈၼွင်ႉဢွၼ်ႇ ႁူဝ်သွင်ၼႆႉၵေႃႈ ၵပ်းလွင်ႈမႆႈၶဝ်ႈလီ။ ဢူဝ်ႇၶေႇ ၶယၢႆႇသူၼ်ၽၵ်းသူၼ်ယိူဝ်ႈႁႂ်ႈဢိတ်းၶႃႈ တေလႆႈၽုၵ်ႇၼမ်ၼမ် တေလႆႈမီးလိူတ်ႈဝႆႉၵိၼ်ၼမ်ၼမ်ဝႆႉ တေလႆႈမီးၼမ်ႉတဝ်ႈလိူတ်ႈၼမ်ဢိတ်း။ ဢူဝ်ႈႁူဝ်ႈ ၶၢႆႉၽွင်ႈၵႃႈလုၵ်ႈပီႈ။ ဢူဝ်ႇၶေႇ မွၵ်ႈၼႆႉၵေႃႈ ၵႂၢင်ႈၼႃႇၼႃႇ ဝၢႆးၼႆႉ မႃးၶုတ်းထႅင်ႈ ဝႃႈမီးလႄႈ မီးႁၢင်ႈၼမ်ၼမ် မႃးၶုတ်းၼူၼ်ႉ တႃႇႁဵတ်းႁိူၼ်းႁဝ်း။ ဢၢဝ်ႈ မူၺ်ႁဝ်းၵႂႃႇမိတ်းယဝ်ႉလႃႈ။ ဢေႃႈ ယူႇၼႆႉ ၸႂ်ႁၢႆမူတ်း ၵၢၼ်ႁဵတ်းဢႃႈ ၸုမ်းတႅင်ႈတွင်းပဵၼ် ၸုမ်းတႅင်ႈၶမ်းပဵၼ် ဢၼ်ပေႃးဢမ်ႇၸွႆႈၵေႃႈ ယႃႇၵိတ်ႇၶႃႈလေႃႇပီႈ။ ၵႂႃႇႁဵတ်းသူၼ်ၼမ်ႉမႃး ပေႃးယႃႇၽဝ်ၼမ်ႉပႆႇလႆႈတင်း 20 ဢၼ်ဝႃႈၼႃႇ။ တီႈလႆႈ 17 ဝႃႈ လဝၢင်ႇလေႃးၵေႃႈ ႁဵတ်းၵပ်းတၢၵ်ႇၵႂႃႇ လႄႈၵေႃႈ သႂ်ႇဝႆႉတီႈၼၼ်ႈၼႆဢိတ်းၼေႃႈ။ ဢီႈဢၼ်သလၢမ်းတူဝ်ယႂ်ႇၵိူၼ်ၼႃႇ ႁဝ်းတေလႆႈဢဝ်ၶွင်သလၢမ်းမႃးႁဵတ်းၼမ်ႉတဝ်ႈလိူတ်ႈႁဝ်း ဢဝ်လိူတ်ႈသလၢမ်းမႃးႁဵတ်းၼမ်ႉတဝ်ႈလိူတ်ႈႁဝ်း ဢဝ်ၼႆႉမႃးဝၢင်းႁႂ်ႈလီၼႃႇ။ ပေႃးၶဝ်မႃးၽႃႇ မၼ်းတေလဵင်ႉ ၵၢပ်ႈလၢၵ်ႈ မၼ်းတေတႅင်းၶဝ် ပေႃးၶဝ်မႃးၵၢပ်ႈသႂ်ႇ ၼႆႉမီး NPC လုင်းၼူတ်ႇတူဝ်ၼႆႉၶႃႈ မႃးလႄႈ မိူဝ်ႈၼၼ်ႉ ပွႆႇဝႆႉၼႆလႄႈ လႆႈ 5 လိူၼ် ႁွင်ႉလႆႈမႃးၸႂ်ႉ ဢူဝ်ႇၶေႇ လိူၼ်ႁဝ်းတေမူတ်းၼႃႇ ဢဝ်မႆႉၶဝ်ႈၼႃႇ ဢဝ်ယူႇ မီးႁၢင်ႈၵိၼ်ၽွင်ႈဢႃႈ မၢပ်ႇ လႄႈၵေႃႈ ၼွၼ်းၼႂ်းဢိတ်းၵႃႈ ႁႂ်ႈလိူၼ်ၶိုၼ်ႈ။ ဢူဝ်ႈ ၼွၼ်းၶူၼ်ၸွမ်း။ ဢူဝ်ႇၶေႇ တိုၼ်ႇၼေႃႈ။ ႁိူၺ်း ယႃႇထုပ်ႉၵွင်ႈၵဝ်လေႃႇ ပီႈ ပီႈႁဵတ်း ၼႆႉၼႄႇ။ ဢူဝ်ႇၶေႇ 23 24 ယဝ်ႉႁေ ပေႃးဝႃႈ ဢူဝ်ႇၶေႇ လႆႈယဝ်ႉ ၸႂ်ႈတူၺ်းလူး 26 ၵွၼ်ႇလႃႈ။ ၵႂႃႇသၢင်ႈၶိူင်ႈဢၼ်ၼၼ်ႉ တေလႆႈယင်း ပပ်ႉ ဝၢင်း ဝၢင်း ဢေႃႈ မီးဢၼ်ၶုတ်းမၢၵ်ႇႁိၼ်ဢၼ်မႂ်ႇ။ ထႅင်ႈ သၵႃႇလဵတ်ႉ 6 ထႅင်ႈ D บวก 4 6 တေထိုင်ဢႃႈဝႃႈ လိူဝ်ၵႃႈႁိုဝ်ၼႆႉ ၼႂ်းမေႃႈၼႆႉ။ ဢူဝ်ႈ ထိုင် ၵႃႈၼၼ်ႉ မိူဝ်ႈလဵဝ်ပႆႇလႆႈ မႆႈယဝ်ႉ။ ဢၼ်ၼႆႉ ႁဝ်းတေႁဵတ်း ဢၼ်ထီႉၼိုင်ႈ ဢၼ်ထီႉသွင်ၵေႃႈ ႁဵတ်းဢၼ်ၼႆႉ ဢူဝ်ႈႁူဝ်ႈ ထႅင်ႈ သၵႃႇလဵတ်ႉ 25 ၵေႃႈ ဢွၵ်ႉထႃႇလိၼ်း 40 ပႆႇလူဝ်ႇၼမ်လႃႈဝႃႈ။ ဢၼ်ၼၼ်ႉၵေႃႈ လူဝ်ႇႁဵတ်းၼေႃႈ။ ဢဝ်ၶမ်းမႃးၵွၼ်ႇ။ မၼ်းလူဝ်ႇမႆႉလိူပ်ႈ မႆႉပႅၼ်ႈ မႆႉထလေးလိူဝ် ၸွမ်းမိူဝ်ႈၼၼ်ႉ ဢၢႆႈႁွင်ႉဝႆႉၵႃႈ မႆႉဢၼ်ၶွင်ၶွင်ၼၼ်ႉၼႃႇ ႁႂ်ႈလိူဝ်ၸွမ်း ပေႃးဢမ်ႇလိူဝ်ဢမ်ႇလႆႈ။ ႁဝ်းႁဵတ်းတူဝ်ၼၼ်ႉဢမ်ႇလႆႈ ပေႃးဢမ်ႇလိူဝ်ၼႃႇ။ ႁႂ်ႈလူဝ်ႇ ၽႅၼ်ႇမႆႉပႃႇၵႃႇလင်ဝႃႈ ႁဝ်းၵေႃႈ ပဵၼ် 50 ဢၼ်လိူဝ်မႆႉငမ်းပဵၼ်ဢၼ်ၼႆႉ တူဝ်ထမ်း ဢၼ်ၼၼ်ႉဢမ်ႇၸႂ်ႈ တူဝ်ထမ်းငၢၼ်းယင်းၼႆႉ ဢၼ်လႂ်ဝႃႈ ၵမ်းၼႃႇ ယွၼ်းတူၺ်းၵမ်းလူး။ ၼႆႉယဝ်ႉ သႃမၢတ်ႈႁဵတ်းလႆႈလူး တႅင်ႈတွင်းလႅင် တႅင်ႈတွင်းလႅင်ယူႇလႄႈမူတ်း။ ဢေႃႈ ၼႆႉလူး မီးပဵၼ်ပၢၵ်ႇ ဢပိဝ်း လႄႈ မႃးဝၢင်းလႆႈလူး မၼ်းႁႅင်းလႆႈၽွင်ႈဝႃႈ။ ဢူဝ်ႇၶေႇ ၼႆႉဢဝ်လိူဝ်မႆႉ ဢဝ်မႆႉပႅတ်ႇဢၼ် လႄႈၵေႃႈ ႁူဝ်ၾႆးမႃးၸွမ်း ပေႃးဢမ်ႇမီးႁူဝ်ၾႆးၵေႃႈ ဢမ်ႇလိူဝ်လႆႈ ႁူဝ်လဵၵ်းမူတ်းဢဝ်လိူဝ်။ ဢူဝ်ႇၶေႇ လႆႈဢၼ်ၶုတ်းမႃးမႂ်ႇဢဝ်ၼႃႇ ၶႂၢၼ်ၸေႃႇသၵႃႇလဵတ်ႉ ႁႅင်းဢၼ်ၵဝ်ႇ ၶုတ်းလႆႈဢၼ်ၵဝ်ႇဢိတ်း ၶုတ်းႁႅင်းဢၼ်ၵဝ်ႇဢိတ်းၼႃႇၶႃႈ။ ဢၼ်ၵဝ်ႇၶဝ်ၵေႃႈ မႃးယွႆႉဢဝ်လဵၵ်းႁႂ်ႈဢဝ် ယွႆႉၵွင်ႈၸွမ်းဢဝ်လဵၵ်း လဵၵ်းၶဝ်ဢေႇၼႃႇ မိူဝ်ႈလဵဝ်ၼႃႇ။ မီးလႄႈလႃႇၼႆႉ ႁဵတ်းလႆႈလဵၵ်းလၢႆၵွၼ်ႈၵူၺ်း။ လႆႈသွင်ၵွၼ်ႈဝႃႈ။ ဢၼ်လိူဝ်မႆႉ ႁဝ်းလူဝ်ႇႁဵတ်းမိူၼ်ၵၼ်ၼေႃႈ။ ဢူဝ်ႇၶေႇ ဢၼ်လိူဝ်မႆႉမႃးဢၼ် ၵေႃႈဝၢင်းႁႂ်ႈလိူဝ်လႆႈလူး ႁဝ်းၵဵပ်းမႃးဢဝ်မႆႉပႃႇၵႃႇလင်ၼႃႇ ႁႂ်ႈတဵမ်မူတ်းဢဝ်လႃႇ။ မိၼ်း 300 ဢဝ်ၶိုင်ႈၵွၼ်ႇ 150 ၵွၼ်ႇ။ ဢူဝ်ႇၶေႇ ၸွႆႈလိူဝ် ဢၼ်လိူဝ်မႆႉဢႃႈ။ ဢဝ်ၵွင်ႈမႃးဝၢင်းႁိမ်းၼႆႉ ဝႆႉသႂ်ႇမႆႉ မႆႉလိူင် မႆႉၶွင်ႇ မႆႉလိူင်ၼႆႉ ၵဵပ်းဢဝ်ၸွမ်းၼႆႉၵေႃႈလႆႈၼႃႇ ႁဝ်းၽုၵ်ႇဝႆႉၼႃႇ။ ဢူဝ်ႇၶေႇ ၽၵ်းႁဝ်းယႂ်ႇဢဝ်ဢႃႈ။ ၼႆႉ ပွတ်းၼႆႉၵေႃႈယႂ်ႇၼႃႇၶႃႈ ၽုၵ်ႇဝႆႉမိူဝ်ႈၵႆႈၼႃႇ ၵဵပ်းမႃးမူတ်း။ ဢေႃႈ မၼ်းၶဝ်ႈတူဝ်ႁဝ်းမႃး ၶွင်ႁဝ်းတဵမ်လူး ဢဝ်ၶွင်ဢႃႈ ၵဵပ်းၵွၼ်ႇ။ ဢၼ်တေႃႇမႃး ႁဝ်းတေႁဵတ်းဢၼ်ၼႆႉၼႃႇ တူဝ်ဢေႃႇတူဝ်ႇမေးသျိၼ်းဝႃႈ လူဝ်ႇၸိၼ်းသူၼ်ႇၸၢၵ်ႇၵူၼ်းႁႃႈၼေႃႈ ၵေႃႈထႅင်ႈသၵႃႇလဵတ်ႉထႅင်ႈယဝ်ႉ ပႅတ်ႇဢၼ် ထႅင်ႈသၵႃႇလဵတ်ႉၼႆႉ ပဵၼ်ၸႂ်ၼမ်လႃႇဝႃႈ။ ၸိၼ်းသူၼ်ႇၸၢၵ်ႇၵူၼ်း မီးယူႇယဝ်ႉဝႃႈ။ ဢူဝ်ႇၶေႇ မီးယူႇၼႃႇ မီး 22 ပၢပ်ႇ ဢဝ်ၵႂႃႇဝၢင်းလူၺ်ႈလူး မၼ်းတေႁႅင်းလႆႈၽွင်ႈ။ ဢူဝ်ႈ လႆႈသဝၢၼ်ဢဝ်ႁေႉ ဢဝ်ထႅင်ႈသၵႃႇလဵတ်ႉ လႄႈၵေႃႈ လဵၵ်း 10 သၵႃႇလဵတ်ႉ 10 မူတ်း သၵႃႇလဵတ်ႉႁဝ်း ဢမ်ႇပေႃးဝႃႈ လူဝ်ႇၼမ်လိူဝ်မူတ်း ၵဝ် ၵဝ်တႄႉ ၼူၵႃႈႁႃႈဢဝ်ထႅင်ႈဢဝ်ၼႃႇ။ ဢူဝ်ႇ ၵေႇ ၶွင်ၼႂ်းထူင်ၼႂ်းထူင်ႁဝ်းၵမ်းၵႃႈ ဢမ်ႇၵႆၵႃႈႁႃၵႃႈ။ ဢီႈသင်ၸမ်ပဵၼ်ၵေႃႈ ဢဝ်ဝႆႉတီႈႁွင်ႈ ဢဝ်ဝႆႉတီႈႁိူၼ်းႁဝ်းၼႃႇ။